မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းသဝ်ၶႃႈ။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၽေးသၽႃႇဝၶႃႈၼေႃႈ။ ၶႅပ်းႁၢင်ႈဢၼ်တီႈႁဝ်းၶႃႈႁၼ်ယူႇမိူဝ်ႈလဵဝ်ၼႆႉၼႆႉၶႃႈၼႃႇ မၼ်းပဵၼ်ၼိူဝ်တွင်ႉၾႃႉ တီႈမိူင်းၾီႇလိပ်ႉပိၼ်းၶႃႈ။ ယဵၼ်းပဵၼ်သီလႅင်ၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈလၢတ်ႈလၢႆးဝႆႉၶႃႈ။ မိူဝ်ႈလဵဝ်ၼႆႉၵေႃႈ မၼ်းမီးလူမ်းလႅင်ႉလူင် ဢၼ်မီးၸိုဝ်ႈဝႃႈ ပူဝ်းလွႆးၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 9 ပီ 2025 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူမ်းလႅင်ႉလူင်ၶဝ်ႈတီႈၼႂ်းမိူင်းၾီႇလိပ်ႉပိၼ်းႁေ မီးၵူၼ်းလူႉသဵင်ႈသၢႆၸႂ်ၵႂႃႇၼႆႉ 14 ၵေႃႉၶႃႈ။ ၵူၼ်းမိူင်းဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ဢၼ်တိူဝ်ႉၶိုၵ်ႉၼႆႉၶႃႈၼႃႇ မီးယူႇ 1,200,000 ၵေႃႉပၢႆ ႁဵတ်းၸိူင်ႉၼႆၼႆၶႃႈဢေႃႈ။ ပိုၼ်ႉတီႈတီႈၼႆႈၼႆႉၶႃႈ လိူဝ်သေလူမ်းလႅင်ႉလူင်ၶဝ်ႈ ႁၢဝ်ႈႁၢဝ်ႈႁႅင်းႁႅင်း ယွမ်းၸႂ်ၶႃႈ။ ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် ပိူၼ်ႈၵေႃႈလႆႈႁၼ်လွင်ႈလၢၵ်ႇလၢႆး ၼိူဝ်ၼႃႈၾႃႉ ၼိူဝ်တွင်ႉၾႃႉ တီႈၼႂ်းမိူင်းၶၢၼ်ႇယႃႇယွၵ်ႇ ၸႄႈတွၼ်ႈသႃႇမႃႇၼႆၶႃႈၼေႃႈ ပဵၼ်သီလႅင်လူင်ဝႆႉ ၸိူင်ႉၼင်ႇတီႈႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈၼေႃႈ။ ၵူၼ်းဝၢၼ်ႈၶဝ်ၼႆႉၵေႃႈ မႆႈၸႂ်ယူႇဝႃႈ မၼ်းတေပဵၼ်ၼမိၵ်ႈ လူမ်းလႅင်ႉလူင်ၼႆႉ တေတိူဝ်းႁၢဝ်ႈႁႅင်းမႃးႁိုဝ် ႁဵတ်းၸိူင်ႉၼႆၶႃႈ။ မိူဝ်ႈလဵဝ်ၵေႃႈ မၼ်းမီးလူမ်းလႅင်ႉလူင်ဝႆႉယူႇဢၼ်ၼိုင်ႈ ၸိုဝ်ႈႁွင်ႉဝႃႈ ပူဝ်းလွႆးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈမႃးတီႈ ဝေႃးၾေႃးရမ်ႇ ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ၸိူဝ်းဢၼ်ယူႇဝႆႉတီႈမိူင်းထႆးတွၼ်ႈၼိူဝ်ၵေႃႈလႄႈသင် ပီႈၼွင်ႉႁဝ်းၶႃႈ ဢၼ်ယူႇသၢင်ႈသဝ်းဝႆႉတီႈမိူင်းတႆးပွတ်းဢွၵ်ႇၶူင်းၵေႃႈလႄႈသင် မိူင်းတႆးပွတ်းၸၢၼ်းၶႃႈၼေႃႈ ပႃးၸဵမ်ပီႈၼွင်ႉမိူင်းတႆးပွတ်းႁွင်ႇၼႆၵေႃႈ ႁႂ်ႈၾၢင်ႉသတိၵၼ် ၵဵဝ်ႇၵပ်းလွင်ႈ ၾူၼ်လူင်လူမ်းလူင်မႃး ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ၽွင်းယၢမ်းလဵဝ်ၼႆႉပႃးၼႆၶႃႈဢေႃႈ။ ၶႃႈ ယွၼ်းႁႂ်ႈၵူႈၵေႃႉယူႇလီ ယဝ်ႉၵေႃႈ လွတ်ႈၽေးလွတ်ႈလၢၼ်ၵၼ်ၶႃႈၼႃႇ။ မႂ်ႇသုင်ၶႃႈ။